ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 28 8 လိူၼ် ပီ 2026 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶၢဝ်ႇသၢႆဝၼ်း ထႅင်ႈဝၼ်းၼိုင်ႈ။ မိူဝ်ႈၼႆႉ ယုမ်ႉမွၼ်းတၢင်းၶႃႈၼႃႈ။ မိူဝ်ႈၼႆႉၵေႃႈ လႆႈႁၼ်ၶၢဝ်ႇတႆးလွတ်ႈလႅဝ်းလႄႈ ၶၢဝ်ႇငဝ်းလႅင်းႁုၼ်ႈမႂ်ႇၶဝ် တႅမ်ႈတၢင်ႇဝႆႉ လွင်ႈဢၼ်ပိူင်ပဵၼ်ပီႈၼွင်ႉၸၢဝ်းၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈ ပွင်ႇၸႂ်သေ ၶဝ်ႈႁူမ်ႈႁွမ်းၸွမ်းၸုမ်း RCSS။ ဢၼ်ၼႆႉပဵၼ်လွင်ႈတၢင်းဢၼ်လီတႄႉတႄႉ ပုၼ်ႈတႃႇၶၢဝ်ႇလီ ၼႂ်းပီ 2026 တႄႉတႄႉၼႆႉၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ၶဝ်ၸဝ်ႈၸိူဝ်းၼႆႉ ပဵၼ်ၵူၼ်းႁၵ်ႉၸိူဝ်ႉႁၵ်ႉၸၢတ်ႈ ပွင်ႇၸႂ်ၵႂၢမ်းတႆး လၢတ်ႈၵႂၢမ်းတႆးပီႈ လႄႈ ႁဝ်းပဵၼ်ၵူၼ်းၵေႃႉၶိူဝ်းၵႃႈယဝ်ႉ ၵူၺ်းၵႃႈ ၼႂ်းၽႅၼ်ႇလိၼ်ႁဝ်းၶႃႈၼၼ်ႉ ယူႇၼႂ်းၽႅၼ်ႇလိၼ်လဵဝ်ၵၼ်။ ႁဝ်းၶႃႈဢမ်ႇလႆႈလၢတ်ႈဝႃႈ သူပဵၼ်ၸၢဝ်းၶိူဝ်းၼၼ်ႉ ႁဝ်းပဵၼ်ၸၢဝ်းၶိူဝ်းၼႆႉၼႆ ၵဝ်ၶႃႈႁၼ်ထိုင်ဝႃႈ ပဵၼ်လွင်ႈဢၼ်ၽူႈၵတ်ႉၶႅၼ်ႇ လူင်ႉလႅၼ်ႇၵၢၼ်သိုၵ်းၵၢၼ်မိူင်း ဢၼ်ႁဝ်းတေၵႂႃႇႁပ်ႉၸႂ်ႉၶိူဝ်းပိူၼ်ႈႁေ ၶိုၼ်းမႃးမိပ်ႇငႅၼ်းၶိူဝ်းႁဝ်းၼၼ်ႉၼႆႉ မၼ်းပဵၼ်လွင်ႈဢၼ်လီတႄႉတႄႉၶႃႈၼႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ႁဝ်းၵႂႃႇႁူမ်ႈပိူၼ်ႈသေ မႃးပေႉၵိၼ်လူလၢႆ ႁႅမ်တၢႆၵူၼ်းမိူင်းႁဝ်းၶႃႈယူႇၼၼ်ႉၼႆႉ ဢၼ်ၼႆႉၵဝ်ၶႃႈႁၼ်ထိုင်ဝႃႈ ၵဝ်ၶႃႈႁၼ်ထိုင်ဝႃႈ ၽူႈဢွၼ်ႁူဝ်ၵေႃႉၼၼ်ႉ ပဵၼ်ၵူၼ်းဢိူၼ်ႇဢိူဝ်ႈသဝ်းၼဝ်းဝႆႉၶႃႈၼႃႈ။ ယွတ်ႈၼွမ်းၶႃႈၼေႃႈ။ ၵမ်းတေမီးထႅင်ႈ ၶၢဝ်ႇမိူင်းတႆးပွတ်းႁွင်ႇထႅင်ႈဢိတ်းၼိုင်ႈၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေမႃးဢဝ်ၶၢဝ်ႇလီဢၼ်ၼႆႉသေ မႃးတေႃႇတႆႇၶႆႈၼႄပီႈၼွင်ႉၶဝ် ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 27 ၼၼ်ႉၶႃႈၼေႃႈ။ ၼႂ်းဝၼ်းထီႉ 27 ၼၼ်ႉၶႃႈၼႃႈ သိုၵ်း PNLA ဢွၼ်ဢဝ်မုင်ႉႁေႃႁိူၼ်း ႁူမ်ႈၵူၼ်း 78 ၵေႃႉ ယွမ်းသိုၵ်းဝၢင်းၶိူင်ႈ ၸူး RCSS/SSA။ ဝၼ်းထီႉ 27 8 လိူၼ် ပီ 2026 ၼေႃႇႁၢၼ်ၼႆႉၶႃႈၼေႃႈ။ ၼေႃႇႁၢၼ် လုၵ်ႈၸုမ်းတပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈပဢူဝ်း PNLA လႆႈဢွၼ်ဢဝ် ၵူၼ်းမုင်ႉႁေႃႁိူၼ်း ႁူမ်ႈ 78 ၵေႃႉ 78 ၵေႃႉ ယွမ်းသိုၵ်းဝၢင်းၶိူင်ႈၸူး တီႈတပ်ႉသိုၵ်းၸိုင်ႈတႆး RCSS/SSA လႄႈ ယူႇတီႈၽူႈမီးပုၼ်ႈၽွၼ်း လႆႈတွၼ်ႈငိုၼ်း ၼိုင်ႈၵေႃႉ 500,000 ပျႃး ဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉ ယူႇတီႈသိုဝ်ႇၶၢဝ်ႇ ငဝ်းငုၼ်းတပ်ႉသိုၵ်းတႆး RCSS/SSA ဢွၵ်ႇဝႆႉဝႃႈ မိူဝ်ႈၼႂ်းဝၼ်းထီႉ 27 လိူၼ်ဢေႃးၵၢတ်ႉ ပီ 2026 မိူဝ်ႈၼႆႉ ယူႇတီႈၵေႃႉသိုၵ်းၵေႃႉႁၢၼ် ၼႂ်းၸုမ်းတပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈပဢူဝ်း PNLO PNLA လႆႈဢွၼ်ဢဝ် တင်းလုၵ်ႈလၢင်းၼၢင်းမေး ႁူမ်ႈႁႅင်းၵူၼ်း 78 ၵေႃႉ ပၢႆႈမႃးၸူးတပ်ႉသိုၵ်းၸိုင်ႈတႆး RCSS/SSA တီႈၼႂ်းၸႄႈဝဵင်းမွၵ်ႇမႆႇ ၸိုင်ႈတႆးပွတ်းၸၢၼ်း ဝႃႈၼႆ။ ဢၼ်ၼႆႉၶႃႈ ပဵၼ်လွင်ႈလီပုၼ်ႈတႃႇႁဝ်းၶႃႈ ပီႈၼွင်ႉတင်းသွင်ပႃႈသွင်ၽၢႆႇၶႃႈၼႃႈ။ ပေႃးဝႃႈ RCSS ၼႆႉ ဢမ်ႇတွၼ်ႈၶီႇၼဵၵ်းတဵၵ်းတဵင် မိပ်ႇငႅၼ်းၸၢဝ်းၶိူဝ်းလႂ် ဢၼ်ပဵၼ်ၵူၼ်းၸၢဝ်းၶိူဝ်းၼႂ်းမိူင်းတႆးႁဝ်းၶႃႈၼႆႉ RCSS ဝႆႉပဵၼ်ပီႈၼွင်ႉ ဢွၵ်ႇၶူးလဵဝ်ၵၼ် ပီႈၵိူတ်ႇႁူမ်ႈတွင်ႉ ၼွင်ႉၵိူတ်ႇႁူမ်ႈႁိူၼ်းၵၼ်ဝႆႉတႃႇသေႇ။ ဢၼ်ၼႆႉပဵၼ်လွင်ႈဢၼ်လီ ပုၼ်ႈတႃႇၸၢဝ်းၶိူဝ်း ဢၼ်ယူႇၵိုၵ်းပိုၼ်းၼႂ်းမိူင်းတႆးႁဝ်းၶႃႈတႄႉတႄႉၶႃႈၼႃႈ။ ပဵၼ်လွင်ႈလီပုၼ်ႈတႃႇႁဝ်းႁႃးပီႈၼွင်ႉ တေလႆႈယူႇႁူမ်ႈၵၼ် ၵတ်းၵတ်းယဵၼ်ယဵၼ်ၶႃႈ။ ဝၢႆးသေၼၼ်ႉၵေႃႈ တၢင်းၽၢႆႇၽူႈမီးပုၼ်ႈၽွၼ်း တပ်ႉသိုၵ်းၸိုင်ႈတႆး RCSS/SSA လႆႈႁူမ်ၸူမ်းႁပ်ႉတွၼ်ႈ တူၺ်းထိုင် ၸိူဝ်းၶဝ်တင်းမူတ်း လီလီငၢမ်းငၢမ်းသေ မွပ်ႈဢၢပ်ႈတွၼ်ႈပၼ်ၼမ်ႉၸႂ် ၼိုင်ႈၵေႃႉလႂ် တႃႇၵူၼ်း 500,000 တႃႇၵူၼ်းတေႃႇၵေႃႉ 500,000 ပျႃး 500,000 ပျႃး တႃႇၵူၼ်း 18 ၵေႃႉ 78 ၵေႃႉသေ လႆႈမွၵ်ႇလၢတ်ႈၶေႃႈၵႂၢမ်းပၼ်ႁႅင်းၸႂ် လႄႈ ထၢမ်ထိုင် ပႃးသဵင်ၵၢင်ၸႂ် ၸိူဝ်းၶဝ်ဝႃႈ တေၶႂ်ႈသိုပ်ႇယူႇသဝ်းၵႂႃႇ ၸိူင်ႉႁိုဝ် ၸဵမ်ၸိူဝ်းၼႆႉ ဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉ ယူႇတီႈၽူႈမီးပုၼ်ႈၽွၼ်း ၼႂ်းတပ်ႉသိုၵ်းၸိုင်ႈတႆး RCSS/SSA ၸဝ်ႈၼိုင်ႈလႆႈလၢတ်ႈၼႄဝႃႈ ယူႇတီႈမုၵ်ႉၸုမ်းလႆႈႁပ်ႉတွၼ်ႈသေ မွပ်ႈပၼ်ငိုၼ်းတွင်း ၼိုင်ႈၵေႃႉလႂ် 500,000 ပျႃး တင်းမူတ်း 78 ၵေႃႉ ၼႂ်းၵေႃႉသိုၵ်း PNLA ႁူမ်ႈပႃး ၸိူဝ်းပဵၼ်လုၵ်ႈလၢင်းၼၢင်းမေးၶဝ်ၶႃႈဢေႃႈ။ ယဝ်ႉၵေႃႈ လႆႈတွင်ႈထၢမ် ပႃးၵၢင်ၸႂ်ၶဝ်ဝႃႈ တေၶႂ်ႈႁဵတ်းသၢင်ႈၸိူင်ႉႁိုဝ် ၸဵမ်ၸိူဝ်းၼႆႉ ၸိူဝ်းၶဝ်လႆႈၶေႃႈတွပ်ႇဝႃႈ တေၶႂ်ႈမိူဝ်းယူႇႁိူၼ်းသေ ႁဵတ်းၵၢၼ်ႁႃလဵင်ႉတွင်ႉၵႂႃႇၵူၺ်းယဝ်ႉ။ သိုၵ်းတႄႉ ဢမ်ႇၶႂ်ႈႁဵတ်းၸုမ်းလႂ်ယဝ်ႉ ၼႆလႄႈ ၽၢႆႇတၢင်းႁဝ်းၶႃႈၵေႃႈ ၸင်ႇလႆႈပွႆႇပၼ်မိူဝ်း ၸွမ်းၼင်ႇၵၢင်ၸႂ်ၶဝ်တုၵ်းယွၼ်းၼၼ်ႉဝႆႉဢေႃႈ လၢတ်ႈၼႄၼင်ႇၼႆ။ ပူၼ်ႉမႃးမိူဝ်ႈၼႂ်းဝၼ်း ယွၼ်းၼွမ်းၶႃႈ ပူၼ်ႉမႃးမိူဝ်ႈၽွင်းဢၼ် ၸုမ်းလုၵ်ႉၽိုၼ်ႉလႄႈ သိုၵ်းမၢၼ်ႈၶဝ် လႆႈပဵၼ်ပၢင်တိုၵ်းၵၼ် ၼႂ်းထုင်ႉပွတ်းၸႄႈဝဵင်းသီႇသႅင်ႇ မိူင်းတႆးပွတ်းၸၢၼ်းၼၼ်ႉၵေႃႈ မီးပီႈၼွင်ႉၸၢဝ်းၶိူဝ်း ၵမ်ႈပႃႈၼမ်တႄႉ ပဵၼ်ပီႈၼွင်ႉပဢူဝ်း လႆႈပၢႆႈၽေးပၢင်တိုၵ်း သိုၵ်းသိူဝ်သေ ၶဝ်ႈမႃးသွၼ်ႈယူႇ တီႈၼႂ်းၼႃႈတီႈၵုမ်းၵမ် တပ်ႉသိုၵ်းၸိုင်ႈတႆး RCSS/SSA တင်းၼမ်တင်းလၢႆသေ တၢင်းၽၢႆႇၽူႈမီးပုၼ်ႈၽွၼ်း ၼႂ်းမုၵ်ႉၸုမ်း RCSS/SSA ၵေႃႈ လႆႈၶပ်းၶိုင်ႁပ်ႉတွၼ်ႈ လႄႈ တူၺ်းထိုင်ပၼ် ပႃးလွင်ႈယူႇသၢင်ႈၵိၼ်သဝ်းသေ ၵိၼ်သဝ်း ၸိူဝ်းၶဝ်မႃးၼႆ သိုဝ်ႇၶၢဝ်ႇတႆးလွတ်ႈလႅဝ်း ဢွၵ်ႇၼႄဝႆႉ မီးၼင်ႇၼႆ။ ငဝ်းလႅင်းႁုၼ်ႈမႂ်ႇ တႄႉ သိုပ်ႇပိုၼ်ၽႄႈ ၸၢႆးဝၼ်း သိုပ်ႇဢၢၼ်ႇၶၢဝ်ႇ ဢွၵ်ႇတၢင်းၶျွင်ႈၶၢဝ်ႇၸၢႆးဝၼ်းၼႆၶႃႈၼေႃႈ။ ဢေႃႈၶႃႈ လွင်ႈၼႆႉၵေႃႈ ဢၼ်ၶႃႈႁဝ်းၶႂ်ႈပၼ် ယွၼ်းပၼ်တၢင်းႁၼ်ထိုင်ဢိတ်းၼိုင်ႈၶႃႈ။ ယဝ်ႉၵေႃႈ ဢၼ်တီႈၶဝ်လႆႈမႃးၶဝ်ႈႁူမ်ႈ ပွင်ၸုမ်း RCSS ၼႆႉ ပဵၼ်တွၼ်ႈတႃႇ RCSS ၽေႃႇၼမ်ႉၼႄတူဝ် လွင်ႈၵၢၼ်လုၵ်ႉၽိုၼ်ႉတိုၵ်းသိုၵ်းလႄႈ လွင်ႈၵၢၼ်ဝၢၼ်ႈၵၢၼ်မိူင်း ၸႃႉၵႂႃႇၸိူဝ်းၼႆႉ ပီႈၼွင်ႉႁၼ်လီၵမ်ႉထႅမ်လႄႈ ၸင်ႇလႆႈၶဝ်ႈမႃးႁူမ်ႈႁွမ်းၸွမ်း ၸုမ်း RCSS။ ၵူၺ်းၵႃႈ ၶႂ်ႈၽၢၵ်ႇထိုင် ၼႂ်းၸုမ်း RCSS လႄႈ ၽူႈမီးပုၼ်ႈၽွၼ်း ၼႂ်းတပ်ႉၸုမ်း RCSS ၶႃႈဢိတ်းၼိုင်ႈ။ သင်ဝႃႈ ၶဝ်ၸဝ်ႈၸိူဝ်းၼႆႉ လႆႈမိူဝ်းယူႇဝႆႉတီႈႁိူၼ်းသေ တေမီးၵေႃႉလႂ်ၵေႃႉၼိုင်ႈ ၶႂ်ႈႁဵတ်းလွင်ႈတၢင်းသၢင်ႈပၼ်ႁႃ ႁႂ်ႈတႅၵ်ႇၵၼ်ၶိုၼ်းတင်း RCSS ၼၼ်ႉ ၽၢႆႇ RCSS ႁဝ်းၶႃႈ လီလႆႈဢဝ်ပုၼ်ႈၽွၼ်းလႄႈ လႆႈဢဝ်ႁူမ်ႇလူမ်ႈပၼ် ၸိူဝ်းၶဝ်ၸိူဝ်းၼႆႉ ႁႂ်ႈလႆႈတဵမ်တဵမ်ထူၼ်ႈထူၼ်ႈ။ ဢမ်ႇဝႃႈၵေႃႉလႂ်ၵေႃႉၼိုင်ႈ သင်ဝႃႈထုၵ်ႇၸုမ်းၼၼ်ႉၸုမ်းၼႆႉ ၺွပ်းၵႂႃႇပေႃးၼႆၸိုင် တေလႆႈဢဝ်တၢင်းၽိတ်းလႄႈ တေလႆႈၵႂႃႇၸွမ်းဢဝ်တူဝ်ၶဝ်မႃးၶိုၼ်း တီႈၼႂ်းမုင်ႉႁေႃႁိူၼ်းၶဝ်ၼၼ်ႉၵမ်းသိုဝ်ႈၼႆ။ ဢၼ်ၼႆႉ သင်ဝႃႈ RCSS ႁဝ်းၶႃႈ ႁဵတ်းလႆႈၸိူင်ႉၼႆပေႃးၼႆၸိုင် ၼမ်ႉတွၼ်းၽွၼ်းလီ ၼႂ်းမုၵ်ႉၸုမ်း RCSS ႁဝ်းၶႃႈၼၼ်ႉ ယႃႇဝႃႈတေတဵမ်ႁူဝ်ပၢၵ်ႇၶႃႈလႃႈ 200 ၵေႃႈ တိုၼ်းၽိူမ်ႉတဵမ်ၶိုၼ်ႈမႃးၶိုၼ်းၼၼ်ႉၶႃႈယဝ်ႉ။ ၵူၺ်းၵႃႈ ယႃႇပွႆႇၽႃႈၸိူဝ်းၶဝ်ၼၼ်ႉသေၵမ်းၼႆ။ ဢၼ်ၼႆႉ ၶႃႈႁဝ်းမုင်ႈမွင်းဝႃႈ ၶႃႈႁဝ်းပဵၼ်ၽၵ်းၵႃႈၵူၼ်းမိူင်းၵေႃႉၼိုင်ႈ လႆႈႁၼ်လီၵမ်ႉထႅမ် ၼႂ်းမုၵ်ႉၸုမ်းမႃးတႃႇသေႇ။ ၵူၺ်းၵႃႈ မၢင်ၵေႃႉ တေဢမ်ႇၵျိူၵ်ႈၶႃႈႁဝ်းၸၢႆးဝၼ်းၵေႃႈ ဢမ်ႇပဵၼ်သင်။ ၵူၺ်းၵႃႈ ဢၼ်ၶႃႈႁဝ်းလၢတ်ႈၵေႃႈ မၼ်းၵေႃႈတေဢမ်ႇမီးလွင်ႈတုမ်ႉတိူဝ်ႉၵႂႃႇ ၼႂ်းတပ်ႉသိုၵ်းဢၼ်ၵႂၢင်ႈၶႂၢင်လႄႈ ၽႅၼ်ၵၢၼ်တပ်ႉသိုၵ်းၼၼ်ႉ ၶႃႈႁဝ်းတေဢမ်ႇၸႂ်ႈၵေႃႉယႃႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်လွင်ႈတၢင်းဢၼ်လီ ပုၼ်ႈတႃႇၸၢဝ်းၶိူဝ်းလႄႈ တႆးႁဝ်းၶႃႈ ၼႂ်းၼႃႈတီႈ RCSS ၵုမ်းၵမ်ၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉၵေႃႈ ၶႃႈႁဝ်းတေမႃးတေႃႇတႆႇ ဢၼ်သိုၵ်းၶၢင်ၼႆၶႃႈၼေႃႈ။ သိုၵ်းၶၢင်ၼႆႉၵေႃႈ ပဵၼ်ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉထႅင်ႈၶႃႈၼႃႈ။ ၶႃႈႁဝ်းတေမႃးဢဝ်ဢၼ်ၼႆႉၵွၼ်ႇၶႃႈ။ ၵမ်းၼႆႉ ၶႃႈႁဝ်းတေမႃးဢဝ်လွင်ႈတၢင်း ၼႂ်းၸႄႈဝဵင်းမိူင်းတႆးပွတ်းႁွင်ႇႁဝ်းၶႃႈၼၼ်ႉ ဢိတ်းၼိုင်ႈၶႃႈၼႃႈ။ ဢၼ်ၼႆႉၵေႃႈ ၶၢဝ်ႇ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ်ၼႂ်းၸႄႈဝဵင်းၵျွၵ်ႉမႄးၶႃႈယဝ်ႉၼေႃႈ။ ဢၼ်ၼႆႉၵေႃႈ ပီႈၼွင်ႉၶဝ်ထွမ်ႇတူၺ်းၶႃႈၼႃႈ။ သိုၵ်းၶူဝ်းၶဵဝ် SSPP ဝၢၼ်ႈႁႆး ႁွင်ႉဢဝ်ပူႇၵႄႇ ႁူဝ်ၶွင် ဢုၵ်ႉၵထ ဝၢၼ်ႈတွင်ႇထႅၵ်ႉ ဢိူင်ႇပုင်ႇဝူဝ်း ႁွင်ႉၵႂႃႇတၢင်းၼမ်ႉဝႃႈ ဝူဝ်းလူင်။ ၶိင်းသူႉ ဢုၵ်ႉၵထတႄႉ ဢဝ်တၢႆယဝ်ႉ ၽူႈၵႄႇႁူဝ်ၶွင် ၶိုၼ်းပွႆႇမႃးၶိုၼ်းယဝ်ႉ။ ၵူၼ်းဝၢၼ်ႈတွင်ႇထႅၵ်ႉ ၵူဝ်ၺႃးဢဝ်တၢႆထႅင်ႈ ဢမ်ႇမီးၽႂ်ႁတ်းႁဵတ်းၵူၼ်းလူင် ၼႂ်းဝၢၼ်ႈတွင်ႇထႅၵ်ႉ။ ဢၼ်ၼႆႉမၼ်းပဵၼ်ၸိူင်ႉႁိုဝ်ၶႃႈၼၼ်ႉ ပေႃးပဵၼ်ပူႇၵၢင်ႉပူႇၵႄႇၼႆႉ ႁဵတ်းသင် သိုၵ်းၶူဝ်းၶဵဝ် SSPP ႁဝ်းၶႃႈ ပေႉၸင်းၶႃႈ။ ဝႃႈလႃႈၵေႃႈ တၢင်းၼႂ်းမၼ်း ဢမ်ႇၸႂ်ႈတႆးၶႃႈႁႃႉ ဢၼ်သူၸဝ်ႈသႂ်ႇၶူဝ်းမၼ်းၼၼ်ႉ။ ဢမ်ႇၼၼ် သူၸဝ်ႈတေၼႄဝႃႈ ၶဝ်ၸဝ်ႈၸိူဝ်းၼႆႉ ပဵၼ်ၸုၼ်ႇထွၵ်ႈပၼ်ၶူဝ်းလၢႆးထႅင်ႈယူႇၶႃႈ။ ပွတ်းၼႆႉ ဢမ်ႇမီးၶူဝ်းလၢႆးၶႃႈ ယဝ်ႉၸဝ်ႈၶဝ်ဝႃႈ။ ပွတ်းၼႆႉ တေဢမ်ႇမီးၶူဝ်းလၢႆးၶႃႈ ဝူၼ်ႉဝႃႈတႄႉၼႃႇ တၢင်းဝူၼ်ႉၶႃႈ တၢင်းႁၼ်ထိုင်ၶႃႈတႄႉ။ ၵွပ်ႈပိူဝ်ႈၼၼ်လႄႈ သူသမ်ႉဢဝ်တႆးႁဝ်းၶႃႈတၢႆ ထႅမ်တၢႆၽူႈဢွၼ်ႁူဝ် ၵူၼ်း ၸုမ်းတူင်ႇဝူင်းၵူၼ်းႁဝ်းၶႃႈၼႆႉ မၼ်းၵိတ်ႇသင်သူၶႃႈ၊ မၼ်းၵိတ်ႇဢွၵ်းဢေႃသူၶႃႈ၊ ဢမ်ႇၼၼ် မၼ်းၵိတ်ႇတႃသူၸဝ်ႈၶႃႈ၊ ဢမ်ႇၼၼ် ဢမ်ႇႁဵတ်းၸွမ်းၼင်ႇၶေႃႈၸီႉသင်ႇသူ၊ ဢၼ်ၸီႉသင်ႇလူင်းၵႂႃႇလႄႈ ၶဝ်ဢမ်ႇႁဵတ်းၸွမ်းၼင်ႇၶေႃႈၸီႉသင်ႇသူၶႃႈ။ မိူၼ်ၸိူင်ႉၼင်ႇ ပူႇၵၢင်ႉ ပူႇၵႄႇ ပူႇႁဵင် ပူႇၶွင်း ၶဝ်ၸႃႉၵႂႃႇၸိူဝ်းၼႆႉၶႃႈ၊ ၶဝ်ယူႇၸွမ်းၵူၼ်းဝၢၼ်ႈ ၽၵ်းၵႃႇၵူၼ်းမိူင်းၼၼ်ႉ ပေႃးမီးၸႂ်မႅတ်ႉတႃႇတြႃးၼႆ ၶဝ်ႁူႉၶႃႈဢေႃႈ ဝႃႈၵူၼ်းဝၢၼ်ႈ ၵူၼ်းသူၼ် ၽၵ်းၵႃႇဢၼ်ပဵၼ်လုၵ်ႈဝၢၼ်ႈၶဝ်ၼၼ်ႉ တုၵ်ႉၶတၢၼ်ႇႁိုဝ် ယၢပ်ႇၽိုတ်ႇတၢၼ်ႇႁိုဝ် ၵိၼ်းၸႂ်တၢၼ်ႇႁိုဝ်ၼႆ။ မၢင်မဵဝ်းဢၼ်သူၸဝ်ႈသၢင်ႈဢမိင်ႉလူင်းမႃးၼၼ်ႉ ၶဝ်ႁဵတ်းဢမ်ႇလႆႈ ၵွပ်ႈပိူဝ်ႈဝႃႈ ၶဝ်မီးၸႂ်မႅတ်ႉတႃႇတြႃး ၶဝ်မီးၸႂ်ၼမ်ႉၸႂ်ၼိူဝ်ၵူၼ်းၽၵ်းၵႃႇၵူၼ်းဝၢၼ်ႈ ဢၼ်လႆႈႁႃၵိၼ်လွင်ႈတၢင်းတုၵ်ႉၶၼၼ်ႉလႄႈ သူၸဝ်ႈဢမ်ႇၵျိူၵ်ႈဢမ်ႇၼႃႇလူဝ်ႇ။ သူၸဝ်ႈသမ်ႉၼႄဝႃႈ တွပ်ႇထဵင် ဢမ်ႇၶႂ်ႈႁဵတ်းၸွမ်းၼင်ႇၶေႃႈၸီႉသင်ႇသိုၵ်း ဢၼ်ဝႃႈၼၼ်ႉၶႃႈႁႃႉတေႃႈ။ ဢၼ်ၼႆႉၶႃႈ ပိူၼ်ႈၼဵၵ်းၸၢၵ်ႈတႆးႁဝ်း ပိူၼ်ႈပေႉၵိၼ်တႆးႁဝ်း ႁဝ်းပေႃးလီၽိတ်းၸႂ်ဢႃႈ။ ၵမ်းၼႆႉ ႁဝ်းဢၼ်ပဵၼ်တပ်ႉသိုၵ်းဝႃႈ ပဵၼ်တပ်ႉသိုၵ်းတႆးႁဝ်းၶႃႈဢႃႈ ၵမ်းၼႆႉ သမ်ႉၶိုၼ်းမႃးပေႉၵိၼ်တႆးႁဝ်းၶႃႈၼၼ်ႉ မၼ်းပွင်ႇဝႃႈၸိူင်ႉႁိုဝ်ၶႃႈ ဢမ်ႇပွင်ႇၸႂ်ၶႃႈ ၸဝ်ႈၶဝ် သပ်းလႅင်းၼႄၵူၼ်းမိူင်းဢိတ်းၼိုင်ႈၶႃႈၼေႃႈ။ ၵူၺ်းၵႃႈ ၸဝ်ႈၸႄႈဝဵင်းၼႆႉတႄႉ ၶႃႈႁဝ်းဢမ်ႇပႆႇလႆႈလၢတ်ႈဢွၵ်ႇပႃးၶႃႈၼႃႈ။ ၶႃႈႁဝ်းတေသိုပ်ႇမႃးတူၺ်းထႅင်ႈၵွၼ်ႇၼႃႈ၊ ၶႃႈႁဝ်းတေသိုပ်ႇမႃးတူၺ်းထႅင်ႈၵွၼ်ႇ။ ၵွပ်ႈပိူဝ်ႈၼၼ်လႄႈ ဢၼ်ၶႂ်ႈမႃးဢဝ်ၸုၼ်ႇထွၵ်ႈတီႈၶႃႈႁဝ်း ပဵၼ်ပီႈၼွင်ႉလုင်းမွင်ႇၵျၢၼ်ႇ ဢၼ်ဝႃႈၼၼ်ႉၶႃႈ ၵပ်းသိုပ်ႇမႃးလႆႈၶႃႈၼႃႈ။ ၶႃႈႁဝ်းၶႂ်ႈထၢမ်တွပ်ႇၵၼ်လီၼႃႇၶႃႈ။ ၶႃႈႁဝ်းၶႂ်ႈႁူႉတႄႉတႄႉၶႃႈဢေႃႈ။ လွင်ႈတၢင်းပေႃးဝႃႈ သူၸဝ်ႈၽိတ်းၸႂ်ယွၼ်ႉလုင်းမွင်ႇၵျၢၼ်ႇ ဢၼ်ဝႃႈၼၼ်ႉၶႃႈၼႃႈ၊ ၶႃႈႁဝ်းတေၶုတ်းဢဝ်ငဝ်ႈၶၢမ်ႇပိုၼ်ႉ၊ ၶႃႈႁဝ်းတေဢဝ်ႁၢၵ်ႈ ၶုတ်းဢဝ်ႁၢၵ်ႈမၼ်းၼၼ်ႉ တေႃႇပေႃးထိုင်ပၢႆမၼ်းၼၼ်ႉ သူတေတွပ်ႇၵဝ်ၶႃႈဝႃႈႁိုဝ်ၼႆ သၢမ်မႃးတူၺ်းၶႃႈၼႃႈ။ ၶႃႈႁဝ်းၶႂ်ႈႁူႉၼႃႈ။ ထၢမ်ဝႃႈ ၵဝ်ၶႃႈၵျႃႉႁႃႉၼႆ ၵဝ်ၶႃႈဢမ်ႇၵျႃႉၶႃႈ။ ၵူၺ်းၵႃႈ ၵၢၼ်လဵပ်ႈႁဵၼ်းၼႆႉ မၼ်းပဵၼ်ဢၼ်လမ်ႇလွင်ႈ တွၼ်ႈတႃႇၵူၼ်းႁဝ်းၼိုင်ႈၵေႃႉၶဝ် ၸဝ်ႈၶဝ်။ မိူၼ်ၸိူင်ႉၼင်ႇ မိူင်းတႆးပွတ်းႁွင်ႇႁဝ်းၶႃႈၼႆႉ ဢၼ်ပဵၼ်ပူႇၵၢင်ႉပူႇၵႄႇၼႆႉ ဢမ်ႇမီးၽႂ်ၶႂ်ႈပဵၼ် ဢၼ်ဝႃႈၼၼ်ႉ။ ၵွပ်ႈပိူဝ်ႈဝႃႈ သိုၵ်းပိူၼ်ႈဢဝ်တၢႆတႄႉ ႁဝ်းၶႃႈၵေႃႈပႆႇလႆႈႁၼ်။ ၵူၺ်းၵႃႈ သမ်ႉပဵၼ်သိုၵ်းတႆးႁဝ်းၶႃႈ ၶိုၼ်းဢဝ်တၢႆၶိုၼ်းတႆးႁဝ်းၶႃႈၼၼ်ႉၼႃႇ ၵဝ်ၶႃႈဢမ်ႇပွင်ႇၸႂ်ဝႃႈ မၼ်းႁဵတ်းသင်ၽိတ်းၶႃႈ။ ပဵၼ်ပူႇၵၢင်ႉပူႇႁဵင်ပူႇၶွင်းၼႆႉ မၼ်းၽိတ်းၼႃႇၶႃႈႁႃႉ။ ဝႃႈလႃႈၵေႃႈ ပူႇၵၢင်ႉပူႇႁဵင်ပူႇၶွင်းၶဝ်ၼႆႉ ၶဝ်ဢမ်ႇလႆႈယိပ်းၵွင်ႈမိူၼ်သူၸဝ်ႈလႄႈ ထၢင်ႇႁၢင်ႈတဵၵ်းတဵင်ဝိပ်ႇငႅၼ်းၶဝ်ၸဝ်ႈၶႃႈ။ ဢၼ်ၶဝ်ပဵၼ်ပူႇၵၢင်ႉပူႇႁဵင်ပူႇၶွင်းၼၼ်ႉ ထၢမ်ၶဝ်ၶႃႈလူး။ မိူၼ်ၸိူင်ႉၼင်ႇ သၢင်ႈဢမိင်ႉလူင်းမႃး ယွၼ်းၶဝ်ႈသၢၼ် တႃႇ 10 ၶႂၢႆး တႃႇ 10 ပွတ်း ၵူၼ်းဝၢၼ်ႈၼၼ်ႉ ႁႃၵိၼ်လဵင်ႉတွင်ႉ ပေႃးတုၵ်ႉၶယၢပ်ႇၽိုတ်ႇၼႃႇယဝ်ႉ။ သူၸဝ်ႈသမ်ႉၵႂႃႇဝိပ်ႇငႅၼ်းလႄႈ တဵၵ်းတဵင်ဢဝ်ၶဝ်ၸိူဝ်းၼၼ်ႉ မၼ်းပဵၼ်ၵႂႃႇလႆႈယူႇၶႃႈႁႃႉ။ မိူၼ်ၸိူင်ႉၼင်ႇဝႃႈ သူၶႂ်ႈလႆႈလိူတ်ႈပူ ၵူၺ်းၵႃႈ ပူသမ်ႉဢမ်ႇမီးလိူတ်ႈ။ သူၶႂ်ႈလႆႈဢွၵ်းၵုင်ႇ တီႈႁူဝ်ၵုင်ႇၼၼ်ႉ သမ်ႉမီးၶီႈမၼ်းၵူၺ်း။ သူၸဝ်ႈတေၵႂႃႇဢဝ်တီႈလႂ်ၶႃႈ။ ဢၼ်ၼႆႉ လီလႆႈဝူၼ်ႉၶႃႈဢေႃႈ။ ပူႇၵၢင်ႉပူႇႁဵင်ၶဝ်ႁူႉဢေႃႈ၊ ၵူၼ်းဝၢၼ်ႈၵူၼ်းသူၼ် လုၵ်ႈဝၢၼ်ႈၵူၼ်းသူၼ်ၶဝ် တုၵ်ႉၶတၢၼ်ႇႁိုဝ် ႁႃၵိၼ်ယၢပ်ႇတၢၼ်ႇႁိုဝ် ၵိၼ်းၸႂ်မွၵ်ႈႁိုဝ်ၼႆ ၶဝ်ႁူႉၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ပေႃးတေဢဝ်လွင်ႈတဵၵ်းတဵင်လႄႈ တေႁႅမ်တၢႆၵၼ်ၸိူင်ႉၼႆတိၵ်းတိၵ်းတႄႉ ၶႃႈႁဝ်းဝူၼ်ႉဝႃႈ ႁဵတ်းသိုၵ်းတႄႉဢမ်ႇၸႂ်ႈ၊ တေပဵၼ်ၶီႈၶႃႈၸူၼ် ပဵၼ်ၶီႈၶႃႈပူႇမိူၵ်ႈမႆႈ ႁႅမ်တၢႆ ဢဝ်ၸိူဝ်ႉၶိူဝ်းႁၢႆၵူၺ်းၶႃႈ။ ဢၼ်ၼႆႉ ယႃႇပေဝႃႈၵဝ်ၶႃႈသႄႉသူၸဝ်ႈၶႃႈၼႃႈ။ လွင်ႈပိူင်ပဵၼ်ၸိူဝ်းၼႆႉ မၼ်းပဵၼ်တႄႉလႄႈ မၼ်းၸင်ႇလႆႈလၢတ်ႈဢွၵ်ႇမႃးၶႃႈဢေႃႈ ၼႃႈ။ ၵဝ်ၶႃႈၶႂ်ႈႁူႉၼႃႇၶႃႈ။ လွင်ႈတၢင်းဢၼ်ၸီးၵၢၼ်းသူၸဝ်ႈ ပေႃႇလသီႇသူၸဝ်ႈ မီးဝႆႉတႃႇပေႉၵိၼ်ၵူၼ်းမိူင်းၵူၺ်းၶႃႈၼႄႇ။ တႃႇတေတိုၵ်း တႃႇတေသိမ်းဢဝ်ၶိုၼ်းၼႃႈတီႈဢွင်ႈၵဝ်ႇတီႈယူႇႁဝ်း ၼႂ်းမိူင်းတႆးၼၼ်ႉ တေလႆႈဢဝ်တပ်ႉသိုၵ်းတႆးႁဝ်းၶႃႈ ၵႂႃႇပၵ်းဝႆႉၵူႈတီႈ ၼႂ်းမိူင်းတႆးပွတ်းႁွင်ႇၼၼ်ႉ ၸွင်ႇႁတ်းၶႃႈ ၸွင်ႇၵတ်ႉၶႅၼ်ႇၶႃႈ။ ဝႃႈလႃႈၵေႃႈ ပေႃးဢမ်ႇၸႂ်ႈၵူၼ်းမိူင်း ပေႃးပဵၼ်ၵူၼ်းယိပ်းၵွင်ႈၵၢင်ႇတႄႉ ႁတ်း ႁတ်းဢၼ်သူၸဝ်ႈဝႃႈၼၼ်ႉ ဢေႃႈၸဝ်ႈ ဢေႃႈၶႃႈၵူၺ်းၶႃႈၼႄႇ။ ပေႃးပဵၼ်ၵူၼ်းမိူင်းသမ်ႉ လၢၵ်ႈၵွင်ႈ လၢၵ်ႈမႆႉ တႃႇတေႁႅမ် တႃႇတေတူပ်ႇ တႃႇတေပေႃႉ ဢၼ်ၼႆႉ သူၸဝ်ႈဢမ်ႇၶျေႃႉတေႃႇၵူၼ်းမိူင်း။ ၵဝ်ၶႃႈႁၼ်ထိုင်ဝႃႈ ၵႂႃႇၺႃးၽူႈလႂ် ၵႂႃႇၺႃးမုၵ်ႉၸုမ်းလႂ် ၵိၼ်ႁေႃးႁိူဝ်ႈသူၽဵဝ်ႈလၢင်ႉ ၸိူဝ်ႉၶိူဝ်းတႆးႁဝ်းၶႃႈလႃႇၼႆ။ ဢၼ်ၼႆႉ တွပ်ႇပၼ်ၵူၼ်းမိူင်းၶႃႈၼႃႈ၊ ဢမ်ႇၸႂ်ႈၶႃႈႁဝ်းၸၢႆးဝၼ်း ဢမ်ႇၸႂ်ႈဝႃႈၶႃႈႁဝ်းၸၢႆးဝၼ်း တႃႁၼ်တူဝ်ထူပ်းမႃးၵူၺ်းၵႃႈ ၵေႃႉဢၼ်တႃႁၼ်တူဝ်ထူပ်းၼၼ်ႉ မၼ်းၸဵပ်းၵႅၼ်ႇႁူဝ်ၸႂ်လႄႈ ၸင်ႇလၢတ်ႈမႃးၶႃႈဢေႃႈ။ ပဵၼ်ၸိူင်ႉႁိုဝ်ၶႃႈ။ ပေႃးပဵၼ်တႆးႁဝ်းၶႃႈၼႆႉ ပိူၼ်ႈပေႉၵိၼ်ၼႃႇ ႁဝ်းဢမ်ႇၽိတ်းၸႂ်ၶႃႈ ၸဝ်ႈၶဝ်၊ ၸဝ်ႈၶဝ်ဢမ်ႇၽိတ်းၸႂ်ၶႃႈ၊ ၸဝ်ႈၶဝ်ဢမ်ႇတိူဝ်ႉၸႂ်ၶႃႈ၊ ၸဝ်ႈၶဝ်ဢမ်ႇၸဵပ်းႁေဢိတ်းၶႃႈ။ ဢၼ်ၼႆႉၶႃႈ ဢေႃႈၶႃႈ ဢၼ်ၼႆႉၵေႃႈ တႆးလွတ်ႈလႅဝ်းတႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 27 ၼၼ်ႉၵေႃႈၼႆၶႃႈၼေႃႈ။ ၽူႈမီးၸၼ်ႉသိုၵ်းမၢၼ်ႈ ဝဵင်းၼမ်ႉၸၢင် ၶိုင်ဢၢင်ႈ ပွႆႇမၢၵ်ႇၵႄႈၵူၼ်းၼမ်လႄႈ ၺႃးယိုဝ်းတၢႆ လွမ်ႉမိူင်း ဝၼ်းထီႉ 27၊ 8 လိူၼ် ပီ 2026။ ၽူႈမီးၸၼ်ႉသိုၵ်းမၢၼ်ႈ ၽၢႆႇပၢႆးၸၢၵ်ႈ ၼမ်ႉၸၢင်ၵေႃႉၼိုင်ႈ ၵိၼ်လဝ်ႈမဝ်းသေ ႁေႃႈၵႃး ၵႂႃႇၵိုတ်းၼႃႈႁူင်းယႃ ၶၢႆမႅတ်ႉတႃႇ ပွၵ်ႉ 2 ဝဵင်းၼမ်ႉၸၢင်။ ၽၢႆႇမေႃယႃၶဝ်လၢတ်ႈဝႃႈ ယႃႇႁႂ်ႈၵိုတ်းၼႃႈႁူင်းယႃၼႆလႄႈ သိုၵ်းမၢၼ်ႈၵေႃႉၼၼ်ႉ ၸႂ်လမ် သိုၵ်းမၢၼ်ႈၵေႃႉၼၼ်ႉ ၸႂ်လမ် တေႃးသႃႉသေ ၸင်ႇယုၵ်ႉမၢၵ်ႇပွမ်း လွၵ်ႇငိုတ်ႈ တေႃႇၵူၼ်းႁိမ်းႁွမ်း ၸိူဝ်းၼၼ်ႉၶိုၼ်း။ ဝၢႆးသေမၼ်းၸၢႆးယုၵ်ႉမၢၵ်ႇပွမ်း လွၵ်ႇငိုတ်ႈပိူၼ်ႈယဝ်ႉ ၵူၼ်းႁိမ်းႁွမ်း ၸင်ႇလႆႈထူဝ်းၽူင်း ႁွင်ႉပလိၵ်ႈသိုၵ်းမၢၼ်ႈမႃးတူၺ်း။ ထိုင်ၶၢဝ်းယၢမ်း 8 မူင်းၵၢင်ၶမ်ႈ၊ 8 မူင်းၵၢင်ၶမ်ႈ မိူဝ်ႈပလိၵ်ႈသိုၵ်းမၢၼ်ႈႁွတ်ႈမႃးသေ ဢၢင်ႈမႃးၺွပ်းတူဝ်မၼ်းၼၼ်ႉ မၼ်းၶိုၼ်းယုၵ်ႉမၢၵ်ႇပွမ်းၼႄ ထႅင်ႈၵမ်းၼိုင်ႈသေ ႁေႃႈၵႃးၶိုင်ဢၢင်ႈပၢႆႈလႄႈ ပလိၵ်ႈသိုၵ်းမၢၼ်ႈ ၸင်ႇလႆႈလမ်းပိုတ်းယိုဝ်းသိုၵ်းမၢၼ်ႈၵေႃႉၼၼ်ႉ တၢႆယူႇယဝ်ႉ တၢႆယူႇယဝ်ႉ။ ၸႂ်ႈၶႃႈယဝ်ႉ ၸႂ်ႈၶႃႈ သဵင်ၵွင်ႈတႅၵ်ႇၵဝ်ႈၵမ်း ငိၼ်းဝႃႈမၢၵ်ႇၵွင်ႈတိူဝ်ႉ တီႈၵွၵ်းႁူဝ်မၼ်းၸၢႆးလႄႈ ၵွင်းလင်မၼ်း ၸိူဝ်းၼႆႉသေ လူႉတၢႆၵႂႃႇ ၼႂ်းၵႃးၼၼ်ႉၵမ်းလဵဝ်ဢေႃႈ။ ၵူၼ်းမိူင်းႁိမ်းႁွမ်းၸိူဝ်းၼၼ်ႉ ဢွၼ်ၵၼ်တူၵ်းၸႂ် ဢွၼ်ၵၼ်တူၵ်းၸႂ် ထၢင်ႇဝႃႈ ၸုမ်းသိုၵ်းပိုတ်းယိုဝ်းၵၼ် ယွၼ်ႉဝႃႈ ၼႂ်းဝဵင်းၼမ်ႉၸၢင်ၼႆႉ မီးသိုၵ်းလၢႆမူႇလၢႆၸုမ်းယူႇသဝ်းၼမ်။ ၵူၼ်းၼုမ်ႇၸၢႆး ဝဵင်းၼမ်ႉၸၢင်ၵေႃႉၼိုင်ႈ လၢတ်ႈၼႄတီႈၸုမ်းၶၢဝ်ႇတႆးလွတ်ႈလႅဝ်းၼင်ႇၼႆ။ ပဵၼ်ၸိူင်ႉၼႆၶႃႈ။ မၼ်းလီတၢႆတင်းမူတ်းတင်းသဵင်ႈၶႃႈ မၢၼ်ႈၼႆႉ မၼ်းလီၵိုတ်းဝႆႉႁႂ်ႈၵေႃႉၵွၼ်ႇၶႃႈၼႃႇ၊ မၼ်းလီၵိုတ်းဝႆႉႁႂ်ႈၵေႃႉၵွၼ်ႇၶႃႈ။ ၵူၺ်းၵႃႈ ၸုမ်းသိုၵ်းတႆးႁဝ်းၶႃႈၼႆႉ ဢၼ်ပဵၼ်သိုၵ်းတႆးပႅတ်ႈလၢႆ ႁဝ်းမီးယူႇၸုမ်းလဵဝ်ၵူၺ်းၶႃႈၼႆႉ။ ၵမ်ႉၵႂႃႇဢဝ်ၸိုဝ်ႈၼၢဝ်းတီး ၵမ်ႉၵႂႃႇဢဝ်ၸိုဝ်ႈၼၢဝ်းတီး ပေႃးၵူၼ်းမိူင်းႁဵတ်းၽိတ်း ႁႅမ်တၢႆ၊ ၵူၼ်းမိူင်းၽိတ်းၵေႃႈ သႂ်ႇႁၢႆႉပၢႆသီဝႃႈဢဝ်တၢႆ။ ဢၼ်ၼႆႉၶႃႈၼႃႇ ၵဝ်ၶႃႈပႄႉယိၼ်းလီ ပိူဝ်ႇလီၸၢတ်ႈၼႃႈၶဝ် ဢမ်ႇမီးၽႂ်ၶဝ်ႈႁူမ်ႈႁွမ်းၶဝ်ၶႃႈလူး။ မိူဝ်ႈလဵဝ် ၸုမ်းသိုၵ်းဢၼ်ၼႆႉၼႆႉ တၢင်းၼႂ်းမၼ်းပဵၼ်ဝႃႉၵမ်ႈၼမ်ၶႃႈၼႃႇ ပဵၼ်ဝႃႉၵမ်ႈၼမ်။ ၵူၺ်းၵႃႈ ဢၼ်ၶမ်းၽွင်သမ်ႉလၢတ်ႈမႃးဝႃႈ ယႃႇပေသႄႉဝႃႉတိၵ်းတိၵ်းလေႃႇၼႆ ဝႃႉၵေႃႈပဵၼ်တႆးၵူၺ်းၼႆ။ ၵဝ်ၶႃႈထၢမ်ဢိတ်းၼိုင်ႈဝႃႈ ဢၼ်ဝႃႉဢၼ်လုၵ်ႉၽၢႆႇဢွၵ်ႇၶူင်း ထူဝ်းသိုၵ်းၵႂႃႇၽၢႆႇတူၵ်းၶူင်းႁေ ဢဝ်တီႈယူႇ မိူၼ်ၸိူင်ႉၼင်ႇ တေဢဝ်ၵျွၵ်ႉၵူႇလွၵ်ႉၸွၵ်ႇ ၵျွၵ်ႉၵူႇလွၵ်ႉၸွၵ်ႇ ဢၢင်ႇတေႃးၼႆႉ ၶိုၼ်ႈမိူဝ်းထိုင် တၢင်ႉယၢၼ်းၼႆႉ သူၸဝ်ႈ ၶိုၼ်းႁႂ်ႈၶဝ်ထွႆၶၢမ်ႈၶူင်းၵႂႃႇ ၵႂႃႇယူႇပၢင်သၢင်းပုၼ်ႉၸွင်ႇလႆႈ။ ဢၼ်ၼႆႉ ၵဝ်ၶႃႈၶႂ်ႈထၢမ်ဢိတ်းၼိုင်ႈ မၼ်းၸႂ်ႈၼႃႈတီႈၶဝ်ၶႃႈၸိူဝ်းၼႆႉ ၼႃႇ မၼ်းၸႂ်ႈၼႃႈတီႈၶဝ်။ သိုၵ်းတႆးႁဝ်းၶႃႈသမ်ႉ မၢၼ်ႈဝႃႈ SSPP ဝႃႈ ဝႃႉဝႃႈ မႃးလွမ်ႉၵႅတ်ႇဝႆႉ မိူၼ်ၸိူင်ႉၼင်ႇ ၸုမ်းသိုၵ်း RCSS ၼႆႉ ၶဝ်တေလွမ်ႉႁႅင်း ၶဝ်တေၵႅတ်ႇဝႆႉသင်။ ဢၼ်ၼႆႉ ၶႃႈၶႂ်ႈႁူႉတႄႉ။ သင်ဝႃႈပဵၼ်မႃး လွင်ႈပိူင်ပဵၼ်ၸိူင်ႉၼႆၼႆႉ ဝႃႉတေပဵၼ်ၸႂ်တႆးယူႇႁႃႉၼႆ ၵဝ်ၶႃႈႁၼ်ထိုင်ဝႃႈ ဢမ်ႇပဵၼ်လႆႈၶႃႈ။ ဢမ်ႇပဵၼ်လႆႈ။ ၵွပ်ႈပိူဝ်ႈသင် ဝႃႉၶႂ်ႈဢုပ်ႉပိူင်ႇ ၶႂ်ႈမီးၼႃႈတီႈပီႈၼႄႇ ၶႂ်ႈမီးၼႃႈတီႈဢုပ်ႉပိူင်ႇႁင်းၶေႃ။ ၵူၺ်းၵႃႈ ဢၼ်ၶတ်းၶႃၶဝ်ဝႆႉယူႇ ၼႂ်းဝၼ်းမိူဝ်ႈၼႆႉ မီးၸုမ်းသိုၵ်း RCSS၊ ဢၼ်ပၼ်ႁႅင်းၶဝ်သမ်ႉ မီးၶႄႇလႄႈမၢၼ်ႈ၊ ဢၼ်ပဵၼ်လုၵ်ႈၼွင်ႉ တႃႇတေတၢႆတႅၼ်းၶဝ်သမ်ႉ ပဵၼ်ၸုမ်းသိုၵ်းၶူဝ်းၶဵဝ်။ ဢၼ်ၼႆႉ ႁၼ်တႂ်ႈတႃ ႁၼ်တႅၵ်ႇလႅင်းၶႃႈ။ ဢၼ်ၼႆႉၵေႃႈ ဢၢင်ႈဢိင်မႃးတီႈ ၶၢဝ်ႇတႆးလွတ်ႈ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 26 ဝၼ်းဢိၼ်ႇၶႃႈၼေႃႈ။ သိုၵ်းၶၢင် KIA တီႉၺွပ်းဢဝ်ၸၢဝ်းတႆးတင်းၼမ် တီႈပၢင်သဝ်းၵူၼ်းပၢႆႈၽေးလွႆၸေႊ ၵႂႃႇႁဵတ်းသိုၵ်း။ ဝၼ်းထီႉ 26 8 လိူၼ် ပီ 2026 သိူဝ်ထိူၼ်ႇ လႆႈႁူႉၸွမ်းဝႃႈ တပ်ႉသိုၵ်းၶၢင် KIA ၼႆႉ ၶဝ်ၵႂႃႇတီႉၺွပ်းၵူၼ်း ထိုင်တီႈပၢင်သဝ်း ၵူၼ်းပၢႆႈၽေးသိုၵ်းလွႆၸေႊ ၸႄႈဝဵင်းမိူင်းမွၵ်ႇၼၼ်ႉသေ ႁဵတ်းႁႂ်ႈၵူၼ်းမိူင်း ၸိူဝ်းပၢႆႈၽေးသိုၵ်း လႆႈထူပ်းတၢင်းယၢပ်ႇၽိုတ်ႇဝႆႉၼႆယဝ်ႉ။ ၵူၼ်းၼႂ်းမုင်ႉႁေႃႁိူၼ်း ၸိူဝ်းၺႃးသိုၵ်းၶၢင် KIA ၶဝ်တီႉၺွပ်းဢဝ်ထိုင် တီႈပၢင်သဝ်းၵူၼ်းပၢႆႈၽေးသိုၵ်းၼၼ်ႉ လႆႈၵႂႃႇဢႅဝ်ႇယဵမ်ႈၸႂ် ယွၼ်းထူပ်းၵူၼ်းၸိူဝ်းၺႃးတီႉၺွပ်းၵႂႃႇ ဢဝ်ၵႂႃႇဝႆႉတီႈပၢင်သဝ်း တပ်ႉသိုၵ်းၶၢင် KIA ဢၼ်ၵဵဝ်ႇၶွင်ႈၵၼ်ၼၼ်ႉ ဢၼ်ၵဵဝ်ႇၶွင်ႈၼၼ်ႉယူႇသေတႃႉ ဢဝ်ၶေႃႈဢၢင်ႈလွင်ႈတၢင်း လၢႆၸိူဝ်ႉလၢႆလွင်ႈသေ ဢမ်ႇပၼ်ႁူပ်ႉ ဝႃႈၼႆ။ ၵူၼ်းၼုမ်ႇ လႄႈ ၵူၼ်းဢႃႇယုသႅၼ်းပၢၼ်ၵၢင် ၸိူဝ်းဢၼ်ၺႃးတီႉၺွပ်းၼႆႉ ၵမ်ႈၼမ်ပဵၼ်ၸၢဝ်းၶိူဝ်းတႆး တီႈၼႂ်းၸႄႈဝဵင်းဝၢၼ်ႈမွၵ်ႇ မၢၼ်ႈၸေႊ မိူင်းမွၵ်ႇ ၵျွၵ်ႉမႄး ၸိူဝ်းၼႆႉသေ ၽူႈၶၢၼ်ပၢၵ်ႇ ၸုမ်းသိုၵ်းၶၢင် KIA ၸဝ်ႈသိုၵ်းလူင် ၼေႃႇပူႇ ယွမ်းႁပ်ႉဝႃႈ လွင်ႈတီႉၺွပ်းၵူၼ်းၼႆႉ မၢၼ်ႇမႅၼ်ႈယူႇ ဝႃႈၸိူင်ႉၼင်ႇၼႆ။ ပၢင်သဝ်းၵူၼ်းပၢႆႈၽေးသိုၵ်းၸိူဝ်းၼႆႉ မီးဝႆႉၼႂ်းဝၢၼ်ႈတႆး မၢၼ်ႈၵေႃႇ ဝၢၼ်ႈၵေႃႇၵွင်း ၼႂ်းၵိင်ႇၸႄႈၽႄလွႆၸေႊ မိူၼ်ၼင်ႇ ဝၢၼ်ႈမေႃႇၵေႃႇ ၵုင်းၸေႇတီႇ ၼိူဝ်လွႆၸေႊ ၵွင်းသႃႇ တူၼ်ႈႁုင်း ၼွင်ပုင်ႇ ဢုင်လူင် လႄႈ လွႆႁိူၼ်းၸၢႆး ၸႃႉၵႂႃႇၸိူဝ်းၼႆႉ ပဵၼ်ဝၢၼ်ႈတႆး မီးၵူၼ်းပၢႆႈၽေးသိုၵ်းမႃးယူႇဝႆႉ ဢမ်ႇယွမ်း 300 ပၢႆသေ ထုၵ်ႇၺႃးသိုၵ်းၶၢင် ဢထမ်ႇမ ၶဝ်တီႉၺွပ်း ၵဵပ်းဢဝ်ၵူၼ်းပၢႆႈၽေးၵႂႃႇႁဵတ်းသိုၵ်းတင်းၼမ် လႆႈႁူႉၸွမ်းမီးၼင်ႇၼႆ။ ဢေႃႈၶႃႈ ပွတ်းတွၼ်ႈၼႆႉၼႆႉ SSPP ႁဝ်းၶႃႈတႄႉ လႆႈယိၼ်းၶၢဝ်ႇဝႃႈ ပိူၼ်ႈၺွပ်းတႆးႁဵတ်းၼႆတႄႉ ယုမ်ႉယုမ်ႉၶူဝ်ၶူဝ် တူပ်းတူပ်းမိုဝ်း ႁုၼ်ႉႁုၼ်ႉႁိူဝ်ႇႁိူဝ်ႇၶႃႈယူႇၼေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ႁုၼ်ႉႁုၼ်ႉႁိူဝ်ႇႁိူဝ်ႇ ဢၼ်လီမိူဝ်ႇလီၸၢၼ်ႈၼၼ်ႉ ပေႃးပိူၼ်ႈၺွပ်းတႆးၼႆ ၶဝ်တေဝႃႈ လီၸႂ်ၶဝ်ယဝ်ႉၼႆ သိုၵ်းၶူဝ်းၶဵဝ်တေဝႃႈၸိူင်ႉၼၼ်ၶႃႈၼႃႇ။ ဢၼ်ၼႆႉတႄႉ ဢမ်ႇၸႂ်ႈၶၢဝ်ႇလၢမ်းၶၢတ်ႈ ၵွပ်ႈပိူဝ်ႈဝႃႈ လႆႈႁူႉမႃးတီႈၵေႃႉသိုၵ်းၵေႃႉႁၢၼ်ႁဝ်းၶႃႈ ပွတ်းၼၼ်ႉဢိတ်းၼိုင်ႈၶႃႈၼေႃႈ။ ပွတ်းတွၼ်ႈၵျွၵ်ႉမႄး ပွတ်းတွၼ်ႈမူႇၸေႊ ယဝ်ႉၵေႃႈ ပွတ်းတွၼ်ႈၼမ်ႉတူႈၼႆႉ မီးၶဝ်။ ၵွပ်ႈပိူဝ်ႈသင်ၼႆ ဢၼ်တီႈၵႂႃႇယူႇပွတ်းမူႇၸေႊ ဢၼ်ၼႆႉ ဢမ်ႇၸႂ်ႈၵႂႃႇႁဵတ်းပုၼ်ႈတႃႇပေႃႈမႄႈပီႈၼွင်ႉၵူၼ်းမိူင်းၶႃႈၼႃႈ၊ ၵႂႃႇႁဵတ်းပၢႆးမၢၵ်ႈမီးၶွင်ၶဝ်ဢေႃႈၶႃႈၼႃႈ၊ ၵႂႃႇႁဵတ်းပၢႆးမၢၵ်ႈမီးၵူၺ်းၶႃႈၼႆႉ။ ဢမ်ႇၸႂ်ႈတႃႇတေဢဝ်ႁူမ်ႇလူမ်ႈပၼ်ပေႃႈမႄႈပီႈၼွင်ႉၵူၼ်းမိူင်း၊ ဢမ်ႇၸႂ်ႈဝႃႈတႃႇတေၸွႆႈထႅမ်ၵၢၼ်ပေႃႈမႄႈပီႈၼွင်ႉၵူၼ်းမိူင်း ဢမ်ႇၸႂ်ႈၶႃႈ။ ၵႂႃႇႁဵတ်းပၢႆးမၢၵ်ႈမီးၶွင်ၶဝ် ပေႃးၶႂ်ႈႁူႉတီႈပွင်ႇမၼ်း။ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းၵျွၵ်ႉမႄး ၵဵပ်းသိုၵ်းၵူၼ်းမိူင်းပႆႇလႆႈ ဢၼ်ၼႆႉ ၸႂ်ႉတေႃးသ မေႃးႁ ထူၼ်ႈဢေႃႈၶႃႈ။ လင်သေ ၶၢဝ်ႇၸၢႆးဝၼ်း ဢွၵ်ႇၶၢဝ်ႇမႃး ၼႂ်းမိူဝ်ႈၼႂ်းဝၼ်းထီႉ 23 ၼၼ်ႉၼႃႇ ၸႂ်လမ်ထူၼ်ႈဢေႃႈၶႃႈ။ ပႆႇၸၢင်ႈႁဵတ်းတူင်ႉတူဝ်ၶႃႈၼႆႉ ၵွပ်ႈပိူဝ်ႈၶၢဝ်ႇမၼ်းတႅၵ်ႇဢွၵ်ႇၵႂႃႇဢေႃႈၶႃႈၼႃႇ။ ၸၢင်ႈႁဵတ်းႁိုဝ်ၶႃႈၼေႃႈ။ ယဝ်ႉၵေႃႈ မိူၼ်ၸိူင်ႉၼင်ႇ တၢင်းၸႄႈဝဵင်းၼမ်ႉတူႈ ဢၼ်ပဵၼ်သိုၵ်းၵူၼ်းမိူင်းၼၼ်ႉ ပႆႇလႆႈပွၵ်ႈၶိုၼ်းမိူဝ်းၶႃႈ၊ ဢမ်ႇႁူႉၵႂႃႇယူႇဝႆႉတီႈလႂ်။ ဢၼ်ၼႆႉထႅင်ႈလွင်ႈၼိုင်ႈၶႃႈ။ လီလႆႈပွင်ႇၸႂ်ၶႃႈဢေႃႈ။ သိုၵ်းၶူဝ်းၶဵဝ်ၶႃႈ ႁဵတ်းၸိူင်ႉႁိုဝ် တေၵႂႃႇတၢင်းလႂ် တေႁဵတ်းၸိူင်ႉႁိုဝ် ဢၼ်ဝႃႈၼၼ်ႉ ၶတ်းၸႂ်ႁႂ်ႈမၼ်းတႅၵ်ႇတႅၵ်ႇလႅင်းလႅင်းၶႃႈ ၸဝ်ႈၶဝ်ၼႃႇ။ ၶတ်းၸႂ်ႁႂ်ႈမၼ်းတႅၵ်ႇတႅၵ်ႇလႅင်းလႅင်းၶႃႈ။ ပေႃးဝႃႈမၼ်းဢမ်ႇတႅၵ်ႇဢမ်ႇလႅင်းၼႆ ၵူၼ်းမိူင်းတႆးႁဝ်းၶႃႈၼၼ်ႉ တေတူၵ်းသုမ်းၵႂႃႇၼႂ်းၵႄႈၵၢင်ပိူၼ်ႈတိၵ်းတိၵ်းၶႃႈ ၸဝ်ႈၶဝ်ၼႃႇ။ ဢၼ်ၼႆႉ ၸဝ်ႈၶဝ်ၵေႃႈ တေပွင်ႇၸႂ်ယူႇ။ ၵူၺ်းၵႃႈ ၶႃႈႁဝ်းပဵၼ်ၵူၼ်းမိူင်းၵူၺ်းၶႃႈၼေႃႈ၊ ၶႃႈႁဝ်းဢမ်ႇၸႂ်ႈၵူၼ်းလဵပ်ႈႁဵၼ်းၵၢၼ်မိူင်း၊ ၶႃႈႁဝ်းဢမ်ႇၸႂ်ႈလဵပ်ႈႁဵၼ်းၵၢၼ်သိုၵ်း ၸိူင်ႉၼင်ႇသူၸဝ်ႈ။ ဢၼ်ပဵၼ်သိုၵ်းသူၸဝ်ႈၼၼ်ႉၵေႃႈ ဢၼ်လုၵ်ႈမေးၶဝ်ယူႇဝႆႉၼႂ်းဝၢၼ်ႈၸိူဝ်းၼၼ်ႉ ဢၼ်ဢဝ်ယႃႈမႃႉယႃႈၽိၼ်ႇမႃးပွႆႇၸိူဝ်းၼၼ်ႉၵေႃႈ ယႃႇႁႃတၢင်းၶီႇၼဵၵ်းတဵၵ်းတဵင်လႄႈ ဢဝ်ယႃႈမႃႉၵႂႃႇၶၢႆပၼ်ၵူၼ်းမိူင်း ႁႃတၢင်းၽိတ်းၵူၼ်းမိူင်းၸိူဝ်းၼႆႉၵေႃႈ ႁႂ်ႈလူတ်းယွမ်းလူင်းပၼ်ဢိတ်းၶႃႈၼႃႈ။ ဢၼ်ၼႆႉၵေႃႈ ၶၢဝ်ႇၸၢႆးဝၼ်း ၼွင်တႃႉမႆႈၸႂ် ပုၼ်ႈတႃႇပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ပွတ်းႁွင်ႇ ၺႃးမႃးၼမ်ၼႃႇၶႃႈၼႃႈ။ ဢမ်ႇၸၢင်ႈႁဵတ်းႁိုဝ်ၶႃႈ။ မိူဝ်ႈလဵဝ် တၢင်ႇၶိုၼ်ႈတၢင်းၼိူဝ် တၢင်းၼိူဝ်ၵေႃႈဢမ်ႇႁူႉ၊ ၵႂႃႇတၢင်ႇတီႈၸဝ်ႈၸႄႈဝဵင်း ၸဝ်ႈၸႄႈဝဵင်းသမ်ႉပဵၼ်ၵေႃႉၸီႉသင်ႇလူင်းၼႆ။ ၼႂ်းဝၼ်းမိူဝ်ႈလဵဝ်ၼႆႉ တႆးႁဝ်းၶႃႈတုၵ်ႉၶ တႆးႁဝ်းၶႃႈၵိၼ်းၸႂ်ၼႃႇၶႃႈ ၸဝ်ႈၶဝ် ႁႂ်ႈမိုၼ်းတႃၵႂၢင်ႈၵႂၢင်ႈသေ တူၺ်းထိုင်ပီႈၼွင်ႉၵူၼ်းမိူင်းတႆးႁဝ်းၶႃႈဢိတ်းၼိုင်ႈၶႃႈၼႃႈ။ လွင်ႈတၢင်းဢၼ်ၵမ်းလိုၼ်းသုတ်းၼႆႉ ၽၢၵ်ႇထိုင် ၸုမ်းသိုၵ်းပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈ ႁႂ်ႈလႅတ်းဝႆးဝႆးၶႃႈ၊ ယႃႇပေၵုမ်ႇငိူင်ႉငႃႉ။ ပိူၼ်ႈဢွၼ်ၵၼ်ႁဵတ်း တႃႇပၢႆးမၢၵ်ႈမီးမိူင်းပိူၼ်ႈ ၶိုၼ်ႈယႂ်ႇႁိူဝ်ႈႁိူင်း၊ ႁဝ်းသမ်ႉဢဝ်လွင်ႈတၢင်းမိူၵ်ႈလိူင်ႈသေ ပေႉၵိၼ်ၽၵ်းၵႃႈ။ ဢၼ်ၼႆႉ ပုၼ်ႈတႃႇတေထိုင်ယိူင်းမၢႆၼၼ်ႉ ဢမ်ႇမီးဝၼ်းၶႃႈ။ ၶၢဝ်းတၢင်း 78 ပီ ၶၢဝ်းတၢင်း ဢၼ်မိူင်းပိူၼ်ႈ ပိူၼ်ႈသၢင်ႈတႃႇၶၢဝ်းတၢင်း 30 ပီ တႃႇတေလႆႈၸႂ်ႉသဵၼ်ႈတၢင်း လႄႈ တႃႇတေႁၼ်ထိုင်ယိူင်းမၢႆ ဢၼ်ပိူၼ်ႈဢွင်ႇမၢၼ်ၵႂႃႇၼၼ်ႉၼႆႉ ႁဝ်းသမ်ႉၸႂ်ႉၶၢဝ်းတၢင်းမႃး 79 ပီ။ 79 ပီၼႆႉ ၼႂ်းၼႃႈတီႈပွတ်းႁွင်ႇ ႁၼ်လီႁႃႉ ၸႃႉၼႆ သူၸဝ်ႈၵေႃႈလႆႈႁၼ်ယူႇၶႃႈၼႃႈ။ ဝၢၼ်ႈႁၢမ်းလၢႆဢိူင်ႇ ၵျွင်းႁၢမ်းလၢႆလင် သူၸဝ်ႈၵေႃႈႁၼ်တႂ်ႈတႃယူႇၶႃႈလူး။ ဢမ်ႇၸႂ်ႈဝႃႈ ၶႃႈႁဝ်းၸၢႆးဝၼ်းသေၶႃႈ၊ လွင်ႈတႄႉၼၼ်ႉ သူၸဝ်ႈပၢႆႈဢမ်ႇပူၼ်ႉလႆႈ။ သူၸဝ်ႈပိၵ်ႉလႆႈသူပ်းၵေႃႉၼိုင်ႈၵေႃႈ သၢႆတႃၵေႃႉၼိုင်ႈ သူၸဝ်ႈဢမ်ႇပိၵ်ႉလႆႈၶႃႈ။ ၸဝ်ႈၶဝ် ႁႂ်ႈပွင်ႇၸႂ်ပၼ်တီႈၼႆႈၶႃႈၼႃႈ။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။